ၶႃႈ မႂ်ႇသုင် မႂ်ႇသုင် ၼႂ်းဝၼ်းထီႉ 18 3 လိူၼ် ပီ 2026 ၼႃႈၶႃႈ။ မိူဝ်ႈၼႆႉၵေႃႈ မႃးႁူပ်ႉၺႃးၶၢဝ်ႇၸၢႆးဝၼ်း ယၢမ်းၼႂ်ၸဝ်ႉ ဢိတ်းၼိုင်ႈၶႃႈၼေႃႈ။ ဢွၼ်တၢင်းသုတ်းၵေႃႈ ယဝ်ႉၼပ်ႉယမ်ထိုင် သင်ႇၶႃႇၸဝ်ႈ လႄႈ ပေႃႈထဝ်ႈမႄႈၵႄႇ ပေႃႈမႄႈပီႈၼွင်ႉ ၵူၼ်းမိူင်းတႆးႁဝ်း ၵူႈၸဝ်ႈၶိူဝ်း ၼႂ်းၽႅၼ်ႇလိၼ်ၸိုင်ႈတႆးၶႃႈ တင်းမူတ်းတင်းသဵင်ႈ ၼႆၶႃႈၼေႃႈ။ ဢေႃႈၶႃႈ ၼႂ်းဝၼ်းမိူဝ်ႈၼႆႉၵေႃႈ ၶၢဝ်ႇၸၢႆးဝၼ်း တေၵဵပ်းဢဝ် ၶၢဝ်ႇငဝ်းလႅင်းႁုၼ်ႈမႂ်ႇ လႄႈ ထႅင်ႈလၢႆႁူဝ်ၶေႃႈၶၢဝ်ႇသေ မႃးတေႃႉတႆႇၶႆႈၼႄ ပီႈၼွင်ႉႁဝ်းၵႂႃႇ လွင်ႈဢၼ်ၵဵဝ်ႇၵပ်း ပၢင်တိုၵ်းမိူင်းတႆးပွတ်းႁွင်ႇႁဝ်းၶႃႈၼၼ်ႉ ၼႆၶႃႈၼေႃႈ။ ပၢင်တိုၵ်းမိူင်းတႆးပွတ်းႁွင်ႇႁဝ်းၶႃႈၼႆႉ ပေႃးဝႃႈ သိုၵ်းတႆးႁဝ်းၶႃႈ တိုၵ်ႉၸုၵ်းၵွတ်ႇၵႆႇပႂ်ႉတူၺ်းယူႇ ဢၼ်ၶဝ်ႁိမ်ၵၼ်ယူႇၼႂ်းဝၼ်းမိူဝ်ႈၼႆႉ ဢၼ်သိုၵ်းလွႆ လႄႈ သိုၵ်းၵူဝ်းၵၢင်ႉ ပဵၼ်ပၢင်တိုၵ်းၵၼ်ယူႇၼႆႉ ပေႃးၼႆၸိုင် ထႅင်ႈဢိတ်းၼိုင်ႈမႃးၼႆႉ ပေႃးဝႃႈ သိုၵ်းလွႆ လႄႈ သိုၵ်းၵူဝ်းၵၢင်ႉ ဢုပ်ႇဢူဝ်းၵၼ်လႆႈႁေ မႅင်ႇၸႅၵ်ႇၽႄၼႃႈတီႈၵၼ်လႆႈယဝ်ႉၼႆ တႆးဢၼ်ဝႃႈ သိုၵ်းတႆးဢၼ်ဝႃႈၼၼ်ႉ ယႃႇပေမုင်ႈမွင်းယဝ်ႉၶႃႈ။ မိူင်းတႆးပွတ်းႁွင်ႇၶႃႈၼႃႈ ယႃႇပေႁွင်ႉမိူင်းတႆးပွတ်းႁွင်ႇၶႃႈဢႃႈ၊ တေပဵၼ်မိူင်းၶႄႇ မႄႈၶဝ်ႈမႃးၼႂ်းမိူင်းတႆးထႅင်ႈၼၼ်ႉၵူၺ်း။ ၵွပ်ႈပိူဝ်ႈၼၼ်လႄႈ ဢၼ်ပဵၼ်မိူင်းၶႄႇ တေမႄႈၶဝ်ႈမႃးမိူင်းတႆးၼႆႉ ၵွပ်ႈသင်လႃႇ၊ ၵွပ်ႈပိူၼ်ႈၸၢင်ႈ ပိူၼ်ႈႁဵတ်းသိုၵ်းယဵၼ် ဢၼ်ဝႃႈၼၼ်ႉၶႃႈၼႃႈၼေႃႈ။ မၢၵ်ႇၵွင်ႈပိူၼ်ႈသုမ်းၶႃႈ၊ ၵူၺ်းၵႃႈ ဢၼ်ပိူၼ်ႈဢဝ်ႁႅင်းငိုၼ်း ဢီးသႂ်ႇ ဢီးသႂ်ႇၼၼ်ႉလႄႈ မိူင်းတႆးပွတ်းႁွင်ႇႁဝ်းၶႃႈၼၼ်ႉ ၵွပ်ႈပိူဝ်ႈဝႃႈ ႁႅင်းငိုၼ်းပိူၼ်ႈဢီးသႂ်ႇႁႅင်းလႄႈ သိုၵ်းတႆးႁဝ်းၶႃႈ မၢင်ၸုမ်းသမ်ႉငိူဝ်ႈၼႆလႄႈ ၸင်ႇလႆႈဝႃႈ မိူင်းတႆးပွတ်းႁွင်ႇၼၼ်ႉ တေပဵၼ်မိူင်းပိူၼ်ႈၵႂႃႇဢမ်ႇႁၢင်ႉၼႆ။ ဢၼ်ၼႆႉ ၽႂ်တေထဵင်လႆႈ။ ၵမ်းၼႆႉ မိူၼ်ၸိူင်ႉၼင်ႇ ၼႂ်းၼႃႈတီႈမိူင်းတႆးပွတ်းႁွင်ႇ ဢၼ်တီႈပဵၼ်ၼႃႈတီႈ SSPP ႁဝ်းၶႃႈ ယၢမ်ႈယူႇမႃးၸိူဝ်းၼၼ်ႉ မိူဝ်ႈလဵဝ်ၼႆႉ SSPP ႁဝ်းၶႃႈ SSPP ႁဝ်းၶႃႈ ပေႃးပၢႆႈၽေး ဢၼ်တၢင်းၵူၼ်းမိူင်းႁဝ်းၶႃႈထႅင်ႈယဝ်ႉ။ ပေႃးဝႃႈမၼ်းပၢႆႈၽေး ဢၼ်တၢင်းၵူၼ်းမိူင်းယဝ်ႉၼႆ သိုၵ်းမၢၼ်ႈၵေႃႈ တေၶဝ်ႈၵႂႃႇယူႇ၊ ပေႃးသိုၵ်းမၢၼ်ႈၶဝ်ႈၵႂႃႇယူႇၵေႃႈ သိုၵ်းလွႆ သိုၵ်းၵူဝ်းၵၢင်ႉၵေႃႈ တေယူႇငၢႆႈၵိၼ်လူမ်ၵႂႃႇၸိူင်ႉၼၼ်ၵူၺ်း။ ဢၼ်ၼႆႉ ၶႂ်ႈပီႈၼွင်ႉၶဝ် ႁူႉႁၼ်ထိုင်ဝႃႈ ပၢင်တိုၵ်းဢၼ်ၼႆႉ ပိူၼ်ႈႁဵတ်းပၢင်တိုၵ်းလွၵ်ႇတႆး၊ ပိူၼ်ႈႁဵတ်းပၢင်တိုၵ်း ဢၼ်တေႁဵတ်းႁႂ်ႈတႆးမူၺ်ႉ။ ပေႃးဝႃႈမိူင်းတႆးပွတ်းႁွင်ႇၼႆႉ တႆးႁဝ်းၶႃႈ ထွၼ်ဢွၵ်ႇပႅတ်ႈၼႂ်းႁိူၼ်း ထွၼ်ဢွၵ်ႇႁိူၼ်းယေး ဢုၵ်ႉၸႃႇပႅတ်ႈၸေး တင်းမူတ်းတင်းသဵင်ႈ ပိူၼ်ႈတေဢဝ်လုၵ်ႈလၢၼ်ပိူၼ်ႈမႃးပၵ်းဝႆႉ။ ဢၼ်ဝႃႈတီႈၶၢမ်ႈၶူင်းမႃး တႃႇ 651 ၵေႃႉၼၼ်ႉ တေမႃးယူႇတီႈလႂ်ၼႆ ပီႈၼွင်ႉၶဝ်ဝူၼ်ႉတူၺ်းၼႆၵေႃႈ လီလႆႈႁူႉၶႃႈ ၼႂ်းမိူင်းတႆးပွတ်းႁွင်ႇၶႃႈၼႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ဢၼ်တိုၵ်ႉပဵၼ်ၶီႈၶႃႈဝႃႉ ဢၼ်တိုၵ်ႉပဵၼ် ၶွၼ်ႉတဝ်ႉဝႃႉ လႄႈ ၶွၼ်ႉတဝ်ႉမၢၼ်ႈယူႇၼၼ်ႉၼႃႇ လီလႆႈတိုၼ်ႇသၢင်ႈ ႁူႉတူဝ်ၶိုၼ်းဝႆးဝႆးယဝ်ႉ ၼႂ်းဝၼ်းမိူဝ်ႈၼႆႉ။ ပိူၼ်ႈတေဢဝ်ၵူၼ်းပိူၼ်ႈၵႂႃႇပၵ်း ပၵ်း ပၵ်း ပၵ်းဝႆႉတိၵ်းတိၵ်း၊ ၶဝ်သမ်ႉမိပ်ႇငႅၼ်းႁႂ်ႈၵူၼ်းႁဝ်း ၶဝ်သမ်ႉမိပ်ႇငႅၼ်းႁႂ်ႈၵူၼ်းႁဝ်းၼႆႉ ပၢႆႈ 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 ပၢႆႈတိၵ်းတိၵ်းႁေ ၸိူင်ႉၼႆ။ မိူဝ်ႈလႂ်မၼ်းတေထိုင်ၵဵင်းမၢႆလႄႈ ဢမ်ႇထိုင်ၵဵင်းမၢႆလႄႈ ပေႃးၵူၼ်းမိူင်းပၢႆႈသမ်ႉမႃး ၵူၼ်းမိူင်းဢမ်ႇၶႂ်ႈႁဵတ်းၵၢၼ်ၸိူဝ်ႉၸၢတ်ႈဢေႃႈ။ သူပ်းလၢတ်ႈမဵဝ်းၼိုင်ႈ ၸႂ်သမ်ႉပဵၼ်ထႅင်ႈမဵဝ်းၼိုင်ႈ။ ဢၵျၢင်ႉတၢင်းၵႅၵ်ႈတႆးၸိူဝ်းၼႆႉၼႆႉ တေဢဝ်ဝႆႉၸႂ်ႉငၢၼ်းၸိူင်ႉႁိုဝ်ထႅင်ႈၶႃႈ ပေႃးတေဝႃႈၸိူင်ႉၼၼ်။ ၼႂ်းမိူင်းတႆးၼႆႉ ပဵၼ်တီႈယူႇတႆး ပဵၼ်တီႈယူႇတႆးဢေႃႈ ပဵၼ်တီႈၼွၼ်းတႆးဢေႃႈၼႆ လၢတ်ႈလႆႈၶႃႈ။ လၢတ်ႈလႆႈ ၸႃႉဢၼ်သူပဵၼ်ၶီႈၶႃႈပိူၼ်ႈၵေႃႈၼႃႇ ယူႇလႆႈၵိၼ်လႆႈ။ ၸႃႉဢၼ်ၸႂ်ႈၶီႈၶႃႈပိူၼ်ႈၸိူဝ်းၼၼ်ႉ ဢွၼ်ၵၼ်ပၢႆႈတိၵ်းတိၵ်း တွင်ႈတႃဝွတ်ႈၼႆႉ။ ပေႃးတႃမီးမွၼ်းတႄႉၵေႃႈ တေႁၼ်ယူႇၶႃႈၼေႃႈ။ ပေႃးဝႃႈတႃမီးမွၼ်းၵေႃႈ တေဢမ်ႇႁၼ်ၼၼ်ႉၶႃႈၼႃႇ ၸင်ႇဝႃႈႁိုဝ်ၶႃႈၼႆ။ ၵွပ်ႈပိူဝ်ႈၼၼ်လႄႈ ၶၢဝ်းယၢမ်းဢၼ်ႁဝ်းၶႃႈလီပွင်ႇၸႂ်ၼၼ်ႉ လီပွင်ႇၸႂ်ၽႂ်မၼ်းယဝ်ႉ။ ယႃႇပေဝႃႈ ၵဝ်ၵျႃႉမႂ်းၶႅၼ်ႇယဝ်ႉ တႆးဢိူၺ်တႆး။ ၼႂ်းဝၼ်းမိူဝ်ႈၼႆႉ ဢၼ်ပိူၼ်ႈပႆႇႁႅမ်သူပႅတ်ႈၼၼ်ႉၼႆႉ ၵွပ်ႈပိူဝ်ႈဝႃႈ သူဢမ်ႇႁတ်းၶဝ်ႈၵႂႃႇၸွမ်ၸိမ်လႄႈ ၵႂႃႇယူႇပႂ်ႉၼႂ်းၼႃႈတီႈသူ ဢၼ်ယၢမ်ႈယူႇမႃးၸိူဝ်းၼၼ်ႉၼႃႇ။ ပေႃးသူၶတ်းပိူၼ်ႈဢိတ်းၼိုင်ႈ ပိူၼ်ႈပေႃးႁႅမ်သူတၢႆယဝ်ႉ။ ၵမ်းၼႆႉ သူသမ်ႉဢွၼ်ၵၼ်ထူဝ်းသိုၵ်းလူင်းမႃးပွတ်းၸၢၼ်းၼႆႉ မႃးၵဝ်းပွတ်းၸၢၼ်းၼႆႉထႅင်ႈ။ ၵဝ်ၶႃႈလီဢၢမ်းၼမ်ႉၸႂ်သိုၵ်းပွတ်းၼၼ်ႉတႄႉတႄႉၶႃႈ။ ဢၼ်ဝႃႈႁဵတ်းသိုၵ်းမႃးပီယၢဝ်းၶၢဝ်းႁိုင်ၼၼ်ႉ ၽွၼ်းလီၵၢၼ်ႁဵတ်းလႄႈ လဵပ်ႈႁဵၼ်းၼႂ်းတပ်ႉသိုၵ်းၵၼ် မီးၽင်ၽွင်ၼႆ ၸဝ်ႈၶိုၼ်းဝူၼ်ႉတူၺ်းလူး။ ပေႃးဝႃႈၵူၼ်းမိူင်းပၢႆႈ သူသမ်ႉဝႃႈ ၵူၼ်းမိူင်းၼၼ်ႉ ဢမ်ႇႁၵ်ႉၸိူဝ်ႉၸၢတ်ႈဢေႃႈ၊ ဢမ်ႇႁၵ်ႉၽႅၼ်ႇလိၼ်ဝၢၼ်ႈၵိူတ်ႇဢေႃႈၼႆ။ ၼႂ်းဝၼ်းမိူဝ်ႈၼႆႉ ပိူၼ်ႈမွင်းတႆးပၢႆႈၵူၺ်း။ ပေႃးမွင်းတႆးပၢႆႈ ပေႃးတႆးပၢႆႈၵေႃႈ ပိူၼ်ႈပေႃးၵူၼ်းပိူၼ်ႈမႃးပၵ်းသႂ်ႇ။ ၵမ်းၼႆႉ ဢၼ်ပဵၼ်တပ်ႉသိုၵ်းၼၼ်ႉၶႃႈလူး သမ်ႉႁဵတ်းသင် ႁႄႉၵင်ႈပၼ်သင် ပုၼ်ႈတႃႇၵူၼ်းမိူင်းႁဝ်းၶႃႈလႃႇ၊ သမ်ႉႁဵတ်းသင်ပၼ် ပုၼ်ႈတႃႇၸိူဝ်ႉၸၢတ်ႈႁဝ်းၶႃႈလႃႇ၊ သမ်ႉႁဵတ်းသင်ပုၼ်ႈတႃႇၵူၼ်းမိူင်းႁဝ်းၶႃႈလႃႇ။ ၶိုၼ်းဝူၼ်ႉတူၺ်း သိုဝ်ႈၽႂ်တၼ်းမၼ်းၶႃႈၼႃႇ။ ဢမ်ႇၸႂ်ႈဝႃႈ ၶႃႈၸၢႆးဝၼ်း ၶႂ်ႈဢွၵ်ႇမႃးသႄႉ ဢမ်ႇၸႂ်ႈၶႃႈ။ လွင်ႈတႄႉၼႆႉ ႁဝ်းပၢႆႈဢမ်ႇပူၼ်ႉၶႃႈ။ ၼႂ်းဝၼ်းမိူဝ်ႈၼႆႉ ႁဝ်းလီသႅၵ်ႇ ႁဝ်းလီသွၼ်ႉ ႁဝ်းလီလမ်ၼၵ်းယၵ်ႉမိုဝ်းၵၼ်ႁေ ၵႂႃႇတိၵ်းတိၵ်းယဝ်ႉၶႃႈ။ ၼႂ်းဝၼ်းမိူဝ်ႈၼႆႉ ႁဝ်းဢမ်ႇလူဝ်ႇလႆႈထွႆ ႁဝ်းဢမ်ႇလူဝ်ႇလႆႈသုတ်ႉဢႃႈ တိၼ်ႁဝ်းၶႃႈ ယၢမ်ႈယူႇမႃးၸိူဝ်းၼၼ်ႉ။ ၵမ်းၼႆႉ ပေႃးႁဝ်းၶႃႈမႃးၶိုၼ်းတူၺ်း ပေႃးၼႆၸိုင် ဢၼ်ၵူၼ်းသိုၵ်းၼႂ်းမိူင်းတႆးပွတ်းႁွင်ႇ ဢၼ်ဝႃႈ ဢၼ် တီႈဢၼ်ဝႃႈ ဢဝ်ႁူမ်ႇလူမ်ႈမိူင်းတႆးပွတ်းႁွင်ႇၼၼ်ႉ ၼႂ်းဝၼ်းမိူဝ်ႈၼႆႉ သူသမ်ႉတေပၢႆႈ တေၶႃႈႁဵတ်းသင်။ ပေႃးယိၼ်းၶၢဝ်ႇပၢင်တိုၵ်းသိုၵ်းသိူဝ် သိုၵ်းၸုမ်းၼၼ်ႉၸုမ်းၼႆႉ ယိုဝ်းၵၼ်ၼႆ သူပေႃးတဵမ်တူဝ် တႃႇတေႁႅၼ်းၶူဝ်းပၢႆႈဝႆႉယူႇ။ မီးၵွင်ႈဝႆႉ တႃႇတေတိုၵ်းၵူၼ်းမိူင်း၊ ဝႆႉၵွင်ႈမီး တႃႇတေလွၵ်ႇၵိၼ်ၶဝ်ႈၵူၼ်းမိူင်းၵူၺ်းၼႆၼႆႉ ဢၼ်ၼႆႉ လီလႆႈဝူၼ်ႉၶႃႈ။ ၵၢၼ်တီႈႁဝ်းၶႃႈဝူၼ်ႉဢမ်ႇတၼ်း ၵၢၼ်တီႈႁဝ်းၶႃႈႁဵတ်းဢမ်ႇလႆႈ ၵၢၼ်တီႈႁဝ်းၶႃႈႁဵတ်းဢမ်ႇလႆႈ ဢၼ်ႁဝ်းၶႃႈႁဵတ်းမႃးပီယၢဝ်းလႄႈ ပီယၢဝ်းၶၢဝ်းႁိုင်လႄႈ ပၼ်ၵူၼ်းလုၼ်ႈမႂ်ႇၶဝ်ႁဵတ်းၵႂႃႇထႅင်ႈၶႃႈလႄႈ။ ဢၼ်သူထဝ်ႈၼၼ်ႉၵိုတ်းလိုဝ်ႈလႄႈ ဢၼ်သူထဝ်ႈၼၼ်ႉ ပႂ်ႉမိူဝ်းၵိၼ်ၶဝ်ႈၸွၵ်းဢွမ်ႇ ၵဵပ်းဝႆႉၵိၼ်ၶဝ်ႈဢွမ်ႇ ၶဝ်ႈၵဵဝ်ႇလုၵ်ႈလၢၼ်သူၼၼ်ႉ ၽွင်ႈၶိုၼ်းၵေႃႈလီယူႇၶႃႈ။ ပေႃးသူတိုၵ်ႉဝႃႈ ၵမ်ဢႃႇၼႃႇဝႆႉၼႂ်းမိုဝ်းႁေ တႃႇတေႁဵတ်းၶုၼ်ၼိူၼ်ဝႃႈၼၼ် မိူင်းတႆးႁဝ်းၶႃႈၼႆႉ မၼ်းတေပဵၼ်ၽိုၼ်းပဵၼ်ၾႆး တေဢမ်ႇမီးတီႈၵတ်းတီႈယဵၼ်လႆႈပေႃးၶႃႈ။ ပေႃးဝႃႈတီႈၵတ်းတီႈယဵၼ်ဢၼ်ဝႃႈၼႆႉ သူၸဝ်ႈၵေႃႈတေတိုၼ်းဢမ်ႇႁူႉလူး။ ၵွပ်ႈပိူဝ်ႈဝႃႈ သူၸဝ်ႈတိုၼ်းဢမ်ႇႁူႉၸၵ်းတီႈၵတ်းတီႈယဵၼ်။ တီႈၵတ်းတီႈယဵၼ်ဢၼ်သူယူႇၼႆႉ လႆႈပိုင်ႈႁူမ်ႈဝႃႉ လႆႈပိုင်ႈႁူမ်ႈမၢၼ်ႈ လႆႈၵႂႃႇလွတ်ႈလွတ်ႈလႅဝ်းလႅဝ်း ဢၼ် ပေႃးၵႂႃႇဢမ်ႇမႅၼ်ႈတီႈၵေႃႈ ပိူၼ်ႈတွၵ်ႇႁူဝ်သူလဵၼ်ႈႁေ ၵႃႈၼၼ်ႉၵူၺ်းၶႃႈ။ ၵဝ်ၶႃႈတေလၢတ်ႈၼႄၸိူင်ႉၼႆၶႃႈ။ ပေႃးဝႃႈၸုမ်းသိုၵ်းတႆးပွတ်းႁွင်ႇၼႃႇ ၸုမ်းသိုၵ်းတႆးပွတ်းႁွင်ႇၶႃႈ ပေႃးလၢတ်ႈၼမ်ၵေႃႈ သမ်ႉတေဝႃႈပိူၼ်ႈၸင်းၶဝ်၊ ပေႃးဢမ်ႇလၢတ်ႈၵေႃႈ သမ်ႉတေဝႃႈ ဢမ်ႇမီးၽႂ်တၵ်ႉသဵင်ၼႆ။ လွင်ႈတၢင်းၸိူဝ်းၼႆႉ ပဵၼ်မႃးဝႆႉလၢႆၵမ်းလၢႆဢၼ်ယဝ်ႉၶႃႈၼႃႇ။ ဢေႃႈၶႃႈ ဢၼ်ၼႆႉၵေႃႈ တေၵဵပ်းဢဝ်ၶၢဝ်ႇ ဢၼ်ၼႆႉ တေၵဵပ်းဢဝ်ၶၢဝ်ႇၸၢႆးလူင်သီႇပေႃႉ မႃးတေႃႇတႆႇၶႆႈ ၼႅတ်ႉၼႆႉၵေႃႈ ထူၼ်ႈၼမ်မၼ်းၼႃႇ တေမႃး မၼ်းပိူင်ႈၵၼ်တင်းၸုမ်းၵျႃႇၽႅၼ်ႉၼႃႇ ဢၼ်ၵူၼ်းၶၢႆသိမ်း AIS မိူင်းထႆးၼႆႉၵေႃႈၼႃႇ ၸဝ်ႈသိုၵ်းလူင် TNLA လႆႈပွင်ႇၶၢဝ်ႇပၼ်ပေႃႈမႄႈၵူၼ်းမိူင်းလႄႈ တင်းၸၢဝ်းၶိူဝ်းမိူင်းႁူမ်ႈတုမ်ဝႃႈ လွင်ႈတၢင်းဢၼ်လႆႈပဵၼ်ပၢင်တိုၵ်းၵၼ်တင်း MNDAA သိုၵ်းၵူဝ်းၵၢင်ႉ မိူဝ်ႈၼႂ်းဝၼ်းထီႉ 14၊ 3 လိူၼ် ပီ 2026 မိူဝ်ႈပူၼ်ႉမႃးၼႆႉ ပဵၼ်ၽၢႆႇသိုၵ်းၵူဝ်းၵၢင်ႉ MNDAA ၵေႃႈ ယိုဝ်းသႂ်ႇႁဝ်းဢွၼ်တၢင်း သိုၵ်းလွႆ TNLA ႁဝ်းၵေႃႈ ၸင်ႇလႆႈႁပ်ႉၶေႃႈၸီႉသင်ႇ ႁႂ်ႈၵႅတ်ႇၶႄတူဝ်ၸဝ်ႈၵဝ်ႇဝႆႉၼႆ ဝႆႉၼၼ်ႉ TNLA ႁဝ်းပႆႇလႆႈၶဝ်ႈယိုဝ်းတပ်ႉသိုၵ်းၵူဝ်းၵၢင်ႉ MNDAA ၵွပ်ႈပိူဝ်ႈဝႃႈ သိုၵ်းလွႆ TNLA ႁဝ်း ၶႂ်ႈဢုပ်ႇဢူဝ်းၵၼ်သေ ၶႂ်ႈလႆႈၶေႃႈမၵ်းမၼ်ႈ ဢၼ်ၸႅတ်ႈၸၢင်ႇ မၼ်းဝႃႈၼႆဝႃႈ တေဢမ်ႇမီးၵၢၼ်ယိုဝ်းၵၼ်ထႅင်ႈ။ သိုၵ်းလွႆ TNLA ႁဝ်း ဢမ်ႇၶႂ်ႈၸႂ်ႉၵၢၼ်တိုၵ်းတေႃးၵၼ်တင်း ၸုမ်းသိုၵ်းၵူဝ်းၵၢင်ႉ MNDAA ထႅင်ႈ။ ၵွပ်ႈပိူဝ်ႈၼႆ ၶႂ်ႈႁႂ်ႈတင်းမိူင်းၶႄႇ မႃးၶဝ်ႈႁူမ်ႈၵၢၼ်ဢုပ်ႇဢူဝ်း ပွၵ်ႈၼႆႉပႃး ယွၼ်ႉဝႃႉ UWSA ဢမ်ႇၸွႆႈသင်လႆႈ တီႈပူၼ်ႉမႃး ဢုပ်ႇဢူဝ်းၵၼ်လၢႆပွၵ်ႈယဝ်ႉ ၵူၺ်းၵႃႈ ဢမ်ႇမီးသင်လီၶိုၼ်ႈမႃး။ ဝၢႆးလႆႈဢုပ်ႇဢူဝ်းၵၼ်တင်း MNDAA လႄႈ UWSA ဢမ်ႇပေႃးႁိုင်သင် သိုၵ်းၵူဝ်းၵၢင်ႉ MNDAA ဢဝ်ႁႅင်းၵူၼ်းႁူဝ်ပၢၵ်ႇႁူဝ်ႁဵင် ၶဝ်ႈမႃးလွမ်ႉဝႅင်းသေ ယိုဝ်းသႂ်ႇႁဝ်း ယိုဝ်းသႂ်ႇႁဝ်း ဢမ်ႇပေႃးႁိုင်သင် သိုၵ်းၵူဝ်းၵၢင်ႉ MNDAA ဢဝ်ႁႅင်းသိုၵ်း ၶဝ်ႈမႃးလွမ်ႉဝႅင်းသေ ယိုဝ်းသႂ်ႇသိုၵ်းႁဝ်းဢွၼ်တၢင်း ယွၼ်ႉဝႃႈဢမ်ႇယွမ်းသုမ်းၶဝ်ယိုဝ်း သိုၵ်းႁဝ်းတၢႆပႅတ်ႈတင်းၼမ် ႁဵတ်းၼိူဝ်သိုၵ်းႁဝ်းမိူၼ်ဢမ်ႇၸႂ်ႈၵူၼ်း ၸႂ်မိူၵ်ႈလိူင်ႇတေႃႇသိုၵ်းလွႆ TNLA ႁဝ်းဝႃႈၼႆ ပဵၼ်ၸိူင်ႉႁိုဝ်ၶႃႈ။ မိူဝ်ႈဢွၼ်တၢင်းၼၼ်ႉ ပဵၼ်ၽူႈယွမ်းသိုၵ်းႁိုဝ် ဢမ်ႇၼၼ် ၵူၼ်းမိူင်းႁိုဝ်ၼႆ ပေႃးပဵၼ်ၸၢဝ်းတႆးၼႆ သိုၵ်းလွႆ TNLA ၼႆႉ ၸင်းႁႅင်းၼႃႇ ႁႅမ်တၢႆပႅတ်ႈတိၵ်းတိၵ်း။ ၵမ်းၼႆႉ ပေႃးသိုၵ်းၵူဝ်းၵၢင်ႉၶဝ်ႁဵတ်း ၵမ်းၼႆႉ ပေႃးသိုၵ်းၵူဝ်းၵၢင်ႉၶဝ် ႁႅမ်တၢႆပႅတ်ႈၵူၼ်းသိုၵ်းၶဝ် သမ်ႉဝႃႈပိူၼ်ႈမိူၵ်ႈ။ ပေႃးႁဝ်းၶႃႈမႃးတူၺ်းၸွမ်းငဝ်းလၢႆးပိူင်ပဵၼ် TNLA ၼႆႉ မၼ်းမိူၼ်ၸိူင်ႉၼင်ႇဝႃႈ ဢၼ်ႁၢႆႉတႄႉ ဢၼ်ၶႅၼ်ႇတႄႉၼႆႉ ၵႂႃႇႁႂ်ႈဝႃႉမႃးဢုပ်ႇဢၼ်ဝႃႈၼၼ်ႉ ၵူၼ်းဢၼ်ယိုဝ်းပႅတ်ႈသိုၵ်းသူသွင်ၵေႃႉ ၽူႈယွမ်းသိုၵ်းသူသွင်ၵေႃႉၼၼ်ႉ ပဵၼ်သိုၵ်းဝႃႉ။ ၽူႈယႂ်ႇၵူၼ်းလူင်သူငိူဝ်ႈႁႃႉ ဢမ်ႇငိူဝ်ႈၼႆ ၵဝ်ၶႃႈဢမ်ႇႁူႉ။ ၵူၺ်းၵႃႈ ဢၼ်ၵဝ်ၶႃႈတူၺ်းတႃႇသိၵ်ႈၼႃႈမိၵ်ႈၼၼ်ႉ ပဵၼ်သိူဝ်ႈၶူဝ်းသိုၵ်း ပဵၼ်သိူဝ်ႈၶူဝ်းသိုၵ်းဝႃႉၵမ်းသိုဝ်ႈၶႃႈၼၼ်ႉၼႃႇ။ ဢၼ်ၼႆႉၵေႃႈ ၵဵပ်းဢဝ်ၶၢဝ်ႇငဝ်းလႅင်းႁုၼ်ႈမႂ်ႇ တႅမ်ႈတၢင်ႇဝႆႉ မိူဝ်ႈၼႂ်းဝၼ်းထီႉ 17 3 လိူၼ် ပီ 2026 ၵၼ်ၶႃႈၼေႃႈ။ ၽူႈၼမ်းသိုၵ်း MNDAA လႄႈ သိုၵ်းလွႆ TNLA ႁူပ်ႉဢုပ်ႇဢူဝ်းၵၼ် ႁူပ်ႉဢုပ်ႇဢူဝ်းၵၼ် ၵႄႈၶႆပၼ်ႁႃၵၼ် တီႈဝဵင်းလဝ်ႉၵႆႇ တီႈဝဵင်းလဝ်ႉၵႆႇ ဝၼ်းထီႉ 17 ပီ 2026 မွၵ်ႈၵႄႈထိူၼ်ႇ ၽူႈၼမ်းတပ်ႉသိုၵ်းဢူၺ်းလီသွင်ၸုမ်း ဢၼ်ပဵၼ်တပ်ႉသိုၵ်းတဢၢင်း TNLA တင်းတပ်ႉသိုၵ်းၵူဝ်းၵၢင်ႉ MNDAA လႆႈႁူပ်ႉဢုပ်ႇၵၼ် တီႈဝဵင်းလဝ်ႉၵႆႇ ပိူဝ်ႈတႃႇတေၵိုတ်းတိုၵ်း ၼႂ်းၵႄႈသွင်ၸုမ်း ဢၼ်ပဵၼ်ယူႇဝႆႉၼႆႉၼႆ ၽူႈၶၢၼ်ပၢၵ်ႇတပ်ႉသိုၵ်း ၽူႈၶၢၼ်ပၢၵ်ႇတပ်ႉသိုၵ်းလွႆ TNLA လူၺ်ႈယေႇဢူး လၢတ်ႈၼင်ႇၼႆ။ သိုၵ်းၵူဝ်းၵၢင်ႉ MNDAA လႄႈ သိုၵ်းလွႆ TNLA သွင်ၸုမ်းၼႆႉ လႆႈၵိုတ်းတိုၵ်းၵၼ်မႃး ၸဵမ်မိူဝ်ႈၼႂ်းဝၼ်းထီႉ 16 လိူၼ်မၢတ်ႉၶျ် ယၢမ်းႁူဝ်ၶမ်ႈ 6 မူင်းၼၼ်ႉသေ ထိုင်မႃးၼႂ်းဝၼ်းထီႉ 17 လိူၼ်မၢတ်ႉၶျ် မိူဝ်ႈၼႆႉ ၸုမ်းၽူႈၼမ်းတင်းသွင်ၸုမ်း လႆႈႁူပ်ႉဢုပ်ႇၵၼ် လႄႈ တေၵႄႈၶႆ ဢူး လၢတ်ႈဝႃႈ ယၢမ်းၵၢင်ၼႂ်မိူဝ်ႈၼႆႉ ၽူႈၼမ်းႁဝ်းၶႃႈတင်း ၽူႈၼမ်းသိုၵ်းၵူဝ်းၵၢင်ႉ MNDAA ၶဝ် မႃးႁူပ်ႉဢုပ်ႇၵၼ် တီႈဝဵင်းလဝ်ႉၵႆႇဢေႃႈ။ ယၢမ်းလဵဝ်တႄႉၵေႃႈ ပၢင်တိုၵ်းၼႆႉ ယဵၼ်ဝႆႉယူႇၵူၺ်း မုင်ႈမွင်းဝႃႈ ပၢင်ဢုပ်ႇဢူဝ်းပွၵ်ႈၼႆႉ တေလႆႈၶၢဝ်ႇလီမႃးယူႇ ဝႃႈၼႆ။ လူၺ်ႈယေႇဢူး သိုပ်ႇလၢတ်ႈထႅင်ႈဝႃႈ ယွၼ်ႉသိုၵ်းၵူဝ်းၵၢင်ႉ MNDAA မႃးႁိပ်ႇလေႃႇတိုၵ်းၵူၼ်းသိုၵ်းႁဝ်းၶႃႈ ဢၼ်ပၵ်းဝႆႉတီႈတပ်ႉပၢင် ဢၼ်မီးၼႂ်းဝဵင်းၵူတ်ႉၶၢႆ ႁူမ်ႈပႃးၼမ်ႉၽၵ်းၵႃႇ 105 လၵ်း မူႇၸေႊ ၼႂ်းၵႄႈၼမ်ႉၶမ်းၼမ်ႉၽၵ်းၵႃႇၼၼ်ႉ လႆႈဝၢင်းၶိူင်ႈသေ ၺႃးသိုၵ်းၵူဝ်းၵၢင်ႉ MNDAA တီႉၺွပ်းဝႆႉ 100 ၵေႃႉပၢႆ ဝႃႈၼႆ။ လူၺ်ႈယေႇဢူး လၢတ်ႈဝႃႈ ဢိင်ၼိူဝ်ၽွၼ်းပၢင် ပုၼ်ႈပၢင်ႈ ၼႂ်းပၢင်ဢုပ်ႇဢူဝ်းၵၼ်ၼၼ်ႉသေ ၸင်ႇ ၸွင်ႇတပ်ႉသိုၵ်းလွႆ TNLA ႁဝ်းၶႃႈ တေတုၵ်းယွၼ်းဢဝ်လႆႈၶိုၼ်း ပိုၼ်ႉတီႈဢၼ်ႁဝ်းၶႃႈလႆႈသုမ်းၵႂႃႇၸိူဝ်းၼၼ်ႉ ၽွင်းမိူဝ်ႈႁဝ်းၶႃႈလႆႈဢုပ်ႇဢူဝ်းၵၼ်ၼၼ်ႉတႄႉၵေႃႈ ယင်းဢမ်ႇပႆႇၸၢင်ႈလၢတ်ႈလႆႈၶႃႈ ဝႃႈၼႆ။ တႄႇဢဝ်မိူဝ်ႈၼႂ်းဝၼ်းထီႉ 14 လိူၼ်မၢတ်ႉၶျ် ပီ 2026 ၼၼ်ႉမႃး တပ်ႉသိုၵ်းၵူဝ်းၵၢင်ႉ တပ်ႉသိုၵ်းၵူဝ်းၵၢင်ႉ MNDAA ဢဝ်ဢဵၼ်ႁႅင်းသိုၵ်းၼပ်ႉႁူဝ်ႁဵင်မၼ်းသေ ၶဝ်ႈႁိပ်ႇလေႃႇတိုၵ်းတပ်ႉပၢင်သဝ်း TNLA မိူၼ်ၼင်ႇၼႂ်းဝဵင်းၵူတ်ႉၶၢႆ ႁူမ်ႈပႃးတင်း 105 လၵ်း မူႇၸေႊ ၼမ်ႉၽၵ်းၵႃႇ မိူင်းၸီး ၸႃႉၵႂႃႇၸိူဝ်းၼၼ်ႉလႄႈ ထႅင်ႈလၢႆတီႈလၢႆတၢင်းသေ သွင်ၽၢႆႇလႆႈပဵၼ်ပၢင်တိုၵ်းၵၼ် ႁၢဝ်ႈႁႅင်းဝႆႉၼႆယူႇယဝ်ႉ။ ၸုမ်းသိုၵ်းလုၵ်ႉၽိုၼ်ႉ ပႃးၸဵမ်ၶွင်ႇသီႇမိူင်းႁူမ်ႈတုမ် ၸိူဝ်ႉၸၢတ်ႈ NUCC တုၵ်းယွၼ်းႁႂ်ႈ MNDAA တင်း TNLA ၵိုတ်းပၢင်တိုၵ်းတေႃးၵၼ် ၵမ်းလဵဝ်သေ ႁႂ်ႈဢဝ်လၢႆးတၢင်းၵၢၼ်မိူင်းသေ ႁူပ်ႉဢုပ်ႇဢူဝ်းၵၼ်သေ ႁႃတၢင်းၵႄႈၶႆပၼ်ႁႃၵၼ်ၵႂႃႇ ဝႃႈၼႆ။ ငဝ်းလႅင်းႁုင်ႈမႂ်ႇ တႅမ်ႈတၢင်ႇဝႆႉ မိူဝ်ႈၼႂ်းဝၼ်းထီႉ 17 3 လိူၼ် ပီ 2026။ ဢၼ်ၼႆႉမၼ်းပွင်ႇဝႃႈ မိူဝ်ႈဢွၼ်တၢင်း မိူဝ်ႈ RCSS ယူႇပွတ်းႁွင်ႇၼၼ်ႉ သိုၵ်းလွႆ TNLA လႄႈ SSPP လႆႈသွၼ်ပၼ်သိုၵ်းၵူဝ်းၵၢင်ႉ ဢုပ်ႇၵေႃႈဢုပ်ႇ တိုၵ်းၵေႃႈတိုၵ်း ဢၼ်ဝႃႈၼၼ်ႉသေ ထိုင်ၵမ်းတူဝ်ၵဝ်ႇမႃး ၽူႈယွမ်းသိုၵ်းၵေႃႈ ပိူၼ်ႈဢဝ်ယိုဝ်းတၢႆပႅတ်ႈ။ ၵမ်းလိုၼ်းသုတ်းမႃး ဝႃႈၵိုတ်းတိုၵ်းၵၼ် ၵိုတ်းတိုၵ်းၵၼ်ၵေႃႈ ပိူၼ်ႈလၵ်ႉလွမ် လွမ်ဝႅင်းတီႉၺွပ်းဢဝ်ၵူၼ်းသိုၵ်းၶဝ် မတ်ႉဝႆႉ။ ၸႃႉၵႂႃႇၸိူဝ်းၼႆႉ ပဵၼ်လွင်ႈတၢင်းၵႅၵ်ႉလႄႈ ၼမ်ႉငိုဝ်ႈ ၽူႈဢွၼ်ႁူဝ်သိုၵ်းလွႆ TNLA ၶဝ်ႁဵတ်းဝႆႉဢွၼ်တၢင်းလႄႈ ၼႂ်းဝၼ်းမိူဝ်ႈၼႆႉ ဝူတ်ႈတွပ်ႇဝူတ်ႈတႅၼ်း ဢၼ်ဝႃႈၼၼ်ႉ ၶိုၼ်းႁၢင်ႈႁႅၼ်းတႃႇတေၶဝ်ႈၸူးၶဝ်ၶိုၼ်းမူတ်းမူတ်းယဝ်ႉၼႆ။ ဢၼ်ၼႆႉလႆႈႁၼ်တႂ်ႈတႃယဝ်ႉၶႃႈ ပီႈၼွင်ႉၶဝ်။ ဢၼ်ပိူၼ်ႈဝႃႈ ဝူတ်ႈတွပ်ႇ ဝူတ်ႈတွပ်ႇၼႆႉ မၼ်းဢမ်ႇတွပ်ႇမိူင်းၽီ မၼ်းတွပ်ႇမိူင်းၵူၼ်း ဢၼ်ဝႃႈၼၼ်ႉ မၼ်းၵေႃႈၸဵဝ်းတွပ်ႇတႄႉၵဝ်ႇၶႃႈၼႆ။ ၵွပ်ႈပိူဝ်ႈၼၼ်လႄႈ သိုၵ်းလွႆ TNLA ၼႆႉ တေဝႃႈၸိူင်ႉႁိုဝ်ၵေႃႈ သမ်ႉပဵၼ်ၵူၼ်းၵိုၵ်းပိုၼ်း။ ပေႃးဝႃႈမိူင်းတႆးပွတ်းႁွင်ႇ သိုၵ်းၵူဝ်းၵၢင်ႉ MNDAA ၶဝ်ဢုပ်ႉပိူင်ႇၵႂႃႇလႆႈတင်းမူတ်း ပေႃးၼႆၸိုင် တႃႇဝႃႈတႆးႁဝ်းၶႃႈတေယူႇလႆႈ ယူႇငၢႆႈလူမ်ၸႂ်ၵႂႃႇၼၼ်ႉ ဢမ်ႇမီးယဝ်ႉၶႃႈ။ လွင်ႈၶီႇၼဵၵ်းတဵၵ်းတဵင်ၵေႃႈ တိုၼ်းတေၼမ်ႁႅင်းၶိုၼ်ႈမႃး။ ၵွပ်ႈပိူဝ်ႈသင်လႄႈ ၵွပ်ႈပိူဝ်ႈသင်လႄႈ မၼ်းပဵၼ်ၸိူင်ႉၼၼ်။ ၵွပ်ႈပိူဝ်ႈဝႃႈ ၶႄႇမုၼ်လင်ဝႆႉ ယဝ်ႉၵေႃႈ ၸႂ်ႉၸီးၵၢၼ်ၶွမ်ႇမိဝ်ႇၼိတ်ႉ ပေႉၵိၼ်ၵူၼ်းမိူင်း။ ဢၼ်ၼႆႉ ပဵၼ်လွၵ်းလၢႆးဢၼ်တီႈ ၵူၼ်းသိုၵ်းၵူဝ်းၵၢင်ႉ လႄႈ ဝႃႉ UWSA ၶဝ်ႁဵတ်းယူႇၼႂ်းဝၼ်းမိူဝ်ႈၼႆႉၶႃႈၼႃႇ။ ပေႃးပီႈၼွင်ႉၶဝ်ၶႂ်ႈႁူႉပွင်ႇၸႂ်ၵေႃႈ ၵၢၼ်တီႈလႆႈႁူႉပွင်ႇၸႂ်ၵႂႃႇ ၸႃႉၵႂႃႇၸိူဝ်းၼႆႉၼႆႉ ဢမ်ႇၸႂ်ႈဝႃႈၵူၼ်းဢွၵ်ႇၶၢဝ်ႇၶႂ်ႈသႄႉ ဢမ်ႇၸႂ်ႈဝႃႈၵူၼ်းလၢတ်ႈၼိူဝ်လႅင်း ၶႂ်ႈလၢတ်ႈဝႃႈ SSPP ၶဝ်ပဵၼ်ၸိူင်ႉၼၼ် TNLA ၶဝ်ပဵၼ်ၸိူင်ႉၼႆၼႆ ဢမ်ႇၸႂ်ႈ။ မၼ်းပဵၼ်တွၼ်ႈသွၼ်ဢၼ်ယႂ်ႇလူင် ပုၼ်ႈတႃႇႁဝ်းၶႃႈတင်းမူတ်းတင်းသဵင်ႈၶႃႈ။ ၵူၺ်းၵႃႈ လွင်ႈၼႆႉ ၽႂ်ပွင်ႇၸႂ်ၵေႃႈပွင်ႇ ဢမ်ႇပွင်ႇၸႂ်ၼႆၵေႃႈ တေယွမ်းသိုပ်ႇပဵၼ်ၵႂၢႆးၵႂႃႇထႅင်ႈႁိုဝ် ဢၼ်ဝႃႈၼၼ်ႉ ၶႃႈႁဝ်းၵေႃႈဢမ်ႇပွင်ႇၸႂ်ၶႃႈၼေႃႈ။ ဢၼ်ၼႆႉတႄႉ တေပဵၼ်ဝႆႉၶၢဝ်းယၢမ်းလႂ် ဢၼ်ဝႃႈၼၼ်ႉ ပႂ်ႉတူၺ်းထႅင်ႈၶႃႈ။ ပႂ်ႉတူၺ်းထႅင်ႈဢိတ်းၼိုင်ႈၶႃႈၼႃႇ။ ဢၼ်ၼႆႉတႄႉ ၶႂ်ႈသႄႉၵေႃႈဢမ်ႇၸႂ်ႈၵေႃႈ ဢမ်ႇသႄႉၵေႃႈဢမ်ႇဝႃႈၶႃႈၼေႃႈ။ ၵွပ်ႈပိူဝ်ႈဝႃႈ ပိူင်ပဵၼ်ဢၼ်ၼႆႉၼႆႉ မၼ်းပဵၼ်မႃးၶၢဝ်းတၢင်းႁိုင်ယဝ်ႉလႄႈ ဢၼ်မိူဝ်ႈတၢင်းၵေႃႈ ယၢမ်ႈပဵၼ်ဢူၺ်းလီၵၼ်သေ တႃႇတေႁူမ်ႈၵၼ်တိုၵ်းမၢၼ်ႈ ဢၼ်ဝႃႈၼၼ်ႉ ၵဝ်ၵေႃႈၵျႃႉ မႂ်းၵေႃႈၶႅၼ်ႇၶိုၼ်း တႅၼ်းႁူဝ်ၵၼ်ၶိုၼ်းၼၼ်ႉ လီယဝ်ႉၶႃႈ။ တႃႇဝႃႈ သိုၵ်းလွႆ TNLA တေဢွင်ႇပေႉ ဢၼ်ဝႃႈၼၼ်ႉ မၼ်း တႃႇဝႃႈ သိုၵ်းလွႆ TNLA တေဢွင်ႇပေႉ ဢၼ်ဝႃႈၼၼ်ႉ မၼ်းဢွင်ႇပေႉလႆႈၸၢတ်ႈၶႃႈ။ ၵွပ်ႈပိူဝ်ႈသင်လႄႈ ၽၢႆႇပုၼ်ႉၵေႃႈ ၽၢႆႇသိုၵ်းၶၢင် မၼ်းၵေႃႈဢမ်ႇမႅၼ်ႈပိူၼ်ႈ၊ ၽၢႆႇသိုၵ်းတႆး SSPP မၼ်းၵေႃႈဢမ်ႇမႅၼ်ႈပိူၼ်ႈ။ မႃးၽၢၵ်ႇထိုင် တပ်ႉသိုၵ်းၸိုင်ႈတႆးႁဝ်း တင်းသွင်မူႇသွင်ၸုမ်းၶႃႈၼေႃႈ။ ဢဝ် TNLA ၼၼ်ႉ ပဵၼ်တွၼ်ႈသွၼ်ၶႃႈၼႃႈ။ ဢဝ်ၶႃႈ ဢဝ် TNLA ပဵၼ်တွၼ်ႈသွၼ်။ သိုၵ်းၼႆႉ မၼ်းမီးၼမ်သေတႃႉၼႆၵေႃႈ ပေႃးဝႃႈ ၶိူင်ႈမႆႉၶိူင်ႈမိုဝ်းႁဝ်းၼၼ်ႉ မၼ်းၶိုတ်းၵၢပ်ႈၶိုတ်းပၢၼ်ၼႆ မၼ်းၵၢၼ်ႉပိူၼ်ႈၶႃႈၼႃႈ။ ဢေႃႈ ၵၢပ်ႈပၢၼ်လဵဝ်ၼႆႉၼႆဢႃႈ သိုၵ်းၼႆႉ ပေႃးဢမ်ႇမီးႁိူဝ်းမိၼ် ဢမ်ႇမီးၵူၼ်းႁေႃႈၼၼ်ႉတႄႉ ဢမ်ႇပဵၼ်ၼေႃႈၶႃႈၼႃႈ။ ဢေႃႈ တူၼ်ႈမၼ်းၼၼ်ႉၶႃႈၼႃႈ။ ဢေႃႈ တီႈၵူတ်ႉၶၢႆၼႆႉ သိုၵ်းၶဝ်ၵၢင်ႉၶဝ်မႃးတိုၵ်း TNLA ၼႆႉ ဝၼ်းလဵဝ်ၵူၺ်း လႆႈၵႂႃႇၼၼ်ႉ ၵွပ်ႈဝႃႈ သိုၵ်းၶဝ်ၵၢင်ႉၼႆႉ ၶဝ်မီးတူၼ်ႈၼမ်ၶႃႈၼႃႈ။ ဢေႃႈ ပဵၼ်ၸိူင်ႉၼၼ် ၽၢၵ်ႇပဵၼ်တွၼ်ႈသွၼ် တပ်ႉသိုၵ်းၸိုင်ႈတႆးႁဝ်းၼႆႉ လူဝ်ႇႁဵၼ်းႁူႉ လူဝ်ႇမီးဝႆႉၼမ်ၼမ်ၶႃႈၼႃႈ လွင်ႈတူၼ်ႈၼၼ်ႉၶႃႈၼႃႈ။ ဢေႃႈ ပဵၼ်ၸိူင်ႉၼၼ် ၵၢပ်ႈပၢၼ်မႂ်ႇၼႆႉ ၵၢပ်ႈပၢၼ်မိူဝ်ႈလဵဝ်ၼႆႉ တိုၵ်းၵၼ်ယိုဝ်းၵၼ်မိူဝ်ႈလဵဝ်ၼႆႉ ပေႃးဢမ်ႇမီးတူၼ်ႈၼႆ ဢမ်ႇပဵၼ်ပၢင်ဢေႃႈၶႃႈ။ ပဵၼ်ၸိူင်ႉၼၼ် တူၼ်ႈၼႆႉ မၼ်းမိၼ်ယူႇၼိူဝ်ၽႃႉၼႆ မၼ်းႁၼ်လႆႈမူတ်းၶႃႈၼႃႈ။ ဝႃႈၵူၼ်းၼႆႉ ယူႇၵႃႈလႂ်ၼႆ မၼ်းႁၼ်လႆႈမူတ်း လႄႈၵေႃႈ မၼ်းပွႆႇမၢၵ်ႇလူင်းလႆႈၵူႈတီႈၼၼ်ႉၶႃႈၼႃႈၼေႃႈ။ မၼ်းႁၼ်ၼၼ်ႉၶႃႈၼႃႈ။ ဢေႃႈ ပဵၼ်ၸိူင်ႉၼၼ် မၼ်းလူဝ်ႇမီးၶႃႈၼႃႈ ဢယေးယႂ်ႇၼႃႇၶႃႈၼႃႈ။ ၵမ်းၼႆႉ သိုၵ်းၵူဝ်းၵၢင်ႉၼႆႉၼႆဢႃႈ ၶဝ်မႃးႁိမ် TNLA တီႈၵူတ်ႉၶၢႆၼႆႉ ဢမ်ႇပႆႇပေႃးၶႃႈၼႃႈ။ ဢေႃႈ ၼမ်ႉၶမ်း တေပဵၼ်ဝဵင်းထီႉသွင် ၶႃႈတေၵႂႃႇ ယိုဝ်းဢဝ်ၶႃႈၼႃႇ။ ယဝ်ႉၵေႃႈ ၼမ်ႉတူႈ တေပဵၼ်ဝဵင်းထီႉသၢမ်။ ၵွပ်ႈသင်ဢၼ်ၼႆႉ ၵွပ်ႈဝႃႈ ၸိူဝ်းၼမ်ႉတူႈၼႆႉ မေႃႇၶမ်းၵေႃႈၼမ်။ သိုၵ်းၵူဝ်းၵၢင်ႉၼႆႉ မၼ်းလူဝ်ႇၶုတ်းၶမ်း ပဵၼ်ၸိူင်ႉၼၼ် တင်းပေႃႈလဵင်ႉလၢဝ်းပၢၼ်းၶႄႇၼၼ်ႉၶႃႈၼႃႇ။ ဢေႃႈ ၶဝ်ဝႃႈမိူၼ်ၵၼ် ပေႃးဝႃႈသိုၵ်းၵူဝ်းၵၢင်ႉၽႅဝ်ၵၼ်လႆႈၼႆၵေႃႈ ၶႄႇမိူင်းလူင်ၵေႃႈၽႅဝ်ၵၼ်ၼၼ်ႉ ပဵၼ်ၸိူင်ႉၼၼ်ၶႃႈၼႃႇ။ လွင်ႈၼႆႉ သိုၵ်းတႆးလူဝ်ႇပဵၼ်တွၼ်ႈသွၼ်တႄႉတႄႉဝႃႈဝႃႈ။ ၵမ်းၼႆႉ သိုၵ်းၵူဝ်းၵၢင်ႉၼႆႉ ၶဝ်မီးငိုၼ်းၸၢင်ႈ ၶဝ်ၸၢင်ႈသိုၵ်းႁပ်ႉၸၢင်ႈမႃးၶႃႈၼႃႇ။ ၵူၼ်းမိူင်းၶႄႇပုၼ်ႉ ၸႄႈပုၼ်ႉၵေႃႈ မႃးပဵၼ်သိုၵ်းႁပ်ႉၸၢင်ႈၶဝ်။ ၵွပ်ႈသင်ဢႃႈ ၶဝ်တိုၵ်း TNLA ၼႆႉ ပေႉၵႂႃႇလႆႈငၢႆႈငၢႆႈလူမ်လူမ်ၼႆႉ ၵွပ်ႈဝႃႈၶဝ်မီးသိုၵ်းမိူင်းၶႄႇၼႆႉၶႃႈ သိုၵ်းႁပ်ႉၸၢင်ႈ မႃးတူၼ်းဢမ်ႇဝႃႈ ၵူႈၸိူဝ်ႉၸိူဝ်ႉၼႆႉ ၶဝ်ၵေႃႈမီးၼမ် ၶႄႇၼႆႉၵမ်ႉထႅမ်ၶဝ် ပဵၼ်ၸိူင်ႉၼၼ်ၶႃႈၼႃႇ။ ယဝ်ႉၵေႃႈ ထႅင်ႈလွင်ႈၼိုင်ႈၶႃႈၼႃႇ တႆးၵေႃႉလီ တႆးၵေႃႉလီဝႃႈၼၼ်ႉ မၼ်းဝႆႉၸႂ်ၵၼ်လႆႈတႄႉတႄႉၶႃႈၼႃႇ။ ပဵၼ်ၸိူင်ႉၼၼ် တူၺ်းဢဝ် TNLA ၼႆႉ ပဵၼ်တူဝ်ယၢင်ႇၵေႃႈလႆႈၶႃႈၼႃႇ။ မိူဝ်ႈလဵဝ်ၼႆႉ ဢဝ်မႃးပႃႇႁႃႈလၵ်း ဢဝ်မႃးတီႈလႂ်ၼႆႉ သိုၵ်းၵူဝ်းၵၢင်ႉၼႆႉၵႂႃႇ လိုဝ်ႈပႅတ်ႈမူတ်းယဝ်ႉၶႃႈၼႃႇ။ ပဵၼ်ၸိူင်ႉၼၼ် သိုၵ်း TNLA ၼႆႉ TNLA ၼႆႉ မိူဝ်ႈတၢင်းၵေႃႈၼႆႉ ၶဝ်ၼႆႉ ထၢင်ႇယႂ်ႇတူဝ်ၵဝ်ႇၼႃႇ။ ဢွၼ်တၢင်းတႄႉ ၵႂႃႇလိုပ်ႈသိုၵ်းၵူဝ်းၵၢင်ႉ တီႈၼႂ်းဝဵင်းၵူတ်ႉၶၢႆ တၢင်ႇၵႃးပွတ်ႇတႅတ်ႉႁေၵႂႃႇ သူင်ႇတၢင်းလႃႈသဵဝ်ႈပုၼ်ႉ။ ၵမ်းၼႆႉ ၶႄႇၵူဝ်းၵၢင်ႉၼႆႉ ၸဵပ်းၸႂ်ၼႃႇ လူဝ်ႇႁႂ်ႈမီးတိုဝ်ႉတၢင်းဢိတ်းၵူၺ်း။ ၸဵမ်ၵူတ်ႉၶၢႆၸိူဝ်းၼၼ်ႉၵေႃႈ မေႃႇၶမ်းၵေႃႈမီးၼမ်ၼႃႇ ပဵၼ်ၸိူင်ႉၼၼ်။ ၶဝ်လႆႈတိုၼ်းလၢင်းမႃးၼႆႉ တီႈမိူင်းၶႄႇ ပဵၼ်ၸိူင်ႉၼၼ်။ ၶဝ်တိုၼ်းလၢင်းမႃးတီႈမိူင်းၶႄႇ ပေႃႈလဵင်ႉလၢဝ်းပၢၼ်းၶႄႇၼႆႉ ဢွၵ်ႇပၼ်တိုၼ်းလၢင်းၶဝ် ၵႂႃႇၸၢင်ႈသိုၵ်းႁပ်ႉၸၢင်ႈႁႃႉ ၵႂႃႇသိုဝ်ႉတူၼ်းႁႃႉ ၸိူဝ်းၼႆႉၶႃႈၼႃႇ သိုဝ်ႉၶိူင်ႈၵွင်ႈၵၢင်ႇၶဝ်ၼႆႉ ဢၼ်ၶိုပ်ႈၵၢတ်ႈၶိုပ်ႈပၢၼ်ၼၼ်ႉၶႃႈၼႃႇၼေႃႈ။ ပဵၼ်ၸိူင်ႉၼၼ် မႃးတိုၵ်းသေၼႆႉ ပေႃးဝႃႈၶဝ်တိုၵ်းပေႉဢဝ်ၼႆၵေႃႈ ၶဝ်လႆႈပၼ်တိုဝ်ႉတၢင်း လၢဝ်းပၢၼ်းၶႄႇၼၼ်ႉ မႃးၶုတ်းႁႄႈၶုတ်းၶမ်း ဢမ်ႇဝႃႈၼမ်ႉၶမ်းႁႃႉ ဢမ်ႇဝႃႈၵူတ်ႉၶၢႆႁႃႉ ဢမ်ႇဝႃႈၼမ်ႉတူႈႁႃႉၼႆ ၸိူဝ်းၼႆႉမၼ်းမီး ဢမ်ႇဝႃႈမေႃႇၶမ်း ဢမ်ႇဝႃႈထၢၼ်ႇႁိၼ် ၸိူဝ်းၼႆႉၶႃႈၼႃႇ။ ပဵၼ်ၸိူင်ႉၼၼ် ၵွပ်ႈၸိူင်ႉၼႆဢၼ်ၼႆႉ သိုၵ်းၵူဝ်းၵၢင်ႉၼႆႉ မွင်းႁႂ်ႈမၼ်းမီးတိုဝ်ႉတၢင်းဢိတ်းဢွၼ်ႇၵူၺ်း တိုဝ်ႉတၢင်းလီႁမ်ႉပၼ်မႃး ၵမ်းၼႆႉႁမ်ႉ TNLA ၼႆႉ ဢဝ်သိုၵ်းၶဝ် သိုၵ်း TNLA ၼႆႉၵႂႃႇ ႁုပ်ႈသိမ်းဢဝ်သိုၵ်းၵူဝ်းၵၢင်ႉ တီႈၼႂ်းဝဵင်းၵူတ်ႉၶၢႆၵေႃႈ တၢင်ႇဢွၵ်ႇၵႂႃႇပဵၼ်ၼွၵ်ႈဝဵင်း ၵမ်းၼႆႉ သိုၵ်းၵူဝ်းၵၢင်ႉၼၼ်ႉ မၼ်းမီးတိုဝ်ႉတၢင်းလီယဝ်ႉ မၼ်းၵေႃႈႁမ်ႉၶိုၼ်း ၵမ်းၼႆႉ မၼ်းတေၵႂႃႇၽဵဝ်ႈ TNLA ၼႆႉ တႃႇသၢမ်ဝဵင်း မိူဝ်ႈလဵဝ်ၼႆႉၶႃႈၼႃႇ ပီႈၼွင်ႉၶဝ်ပႂ်ႉတူၺ်း ပေႃးဢမ်ႇယုမ်ႇၵေႃႈ ဝဵင်းထီႉသွင်ၼႆႉ ပဵၼ်ၼမ်ႉၶမ်း၊ ဝဵင်းထီႉသၢမ်ၼႆႉ ပဵၼ်ၼမ်ႉတူႈ ပဵၼ်ၸိူင်ႉၼၼ်။ တႆးၵေႃႉလီ တႆးၵေႃႉလီ မၼ်းယႃႇပေယုမ်ႇယမ်ၽႂ်ငၢႆႈငၢႆႈၶႃႈၼႃႇ သိုၵ်းတႆးႁဝ်းၶဝ် ပဵၼ်ၸိူင်ႉၼၼ်။ ၵႂၢမ်းထုင်းတႆးႁဝ်းၵေႃႈ ပိူၼ်ႈမီးဝႆႉဝႃႈ ပိူၼ်ႈလီၼႆႉ ဢမ်ႇပဵင်းပီႈၼွင်ႉႁၢႆႉၼႆႉ မၼ်းမီးယူႇ ပၢၼ်ၵူႈပွၵ်ႈၼႆႉ မီးယူႇ ၵေႃႉၼိုင်ႈ ပီႈဢၢႆႈမၼ်းၼႆႉ ပဵၼ်ၶီႈယႃႈလူင်ၶဝ်ဢႃႈ။ ၶီႈယႃႈၵေႃႈ ၸိူဝ်းဢၼ်ၼႆႉ ၵူၼ်းသူႇယႃႈလမ်ၼၼ်ႉၶႃႈၼႃႇ။ တႆးၵေႃႉၼႆႉ မၼ်းဢမ်ႇႁဵတ်းၵၢၼ်ၼင်ႇတႆးၵေႃႉ ႁဵတ်းၵေႃႉၵၼ်ၼၼ်ႉ မၼ်းပဵၼ်တႆးၵေႃႉလီၼႃႇ။ ၵမ်းၼႆႉ မၼ်းၼမ်ၵႂႃႇ ဝူဝ်းပိူၼ်ႈၼႆႉ ၵႂႃႇၶဝ်ႈသူၼ်မၼ်း ၶႃႈဝႃႈၼႃႇ ၶႂ်ႈမႃးၶႆႈၼႄၶႃႈၼႃႇ။ ဝူဝ်းပိူၼ်ႈၼႆႉ ၵႂႃႇၶဝ်ႈသူၼ်မၼ်း ပေႃးဝူဝ်းပိူၼ်ႈၼၼ်ႉ ၵႂႃႇၶဝ်ႈသူၼ်မၼ်းယဝ်ႉၼႆႉ မၼ်းၵႂႃႇၽၼ်းဝူဝ်းပိူၼ်ႈတၢႆၶႃႈၼႃႇ။ ဢၢႆႈၼၼ်ႉၶႃႈၼႃႇ တီႈမၼ်းၼပ်ႉထိုဝ်တႆးၵေႃႉလီမၼ်းၼႃႇၶႃႈၼႃႇ ၵႂႃႇၽၼ်းဝူဝ်းပိူၼ်ႈတၢႆ ၵႂႃႇတိူင်ႇပၢင်ႇတႆးၵေႃႉၼၼ်ႉၶႃႈဝႃႈၼႃႇ။ ဢၢႆႈလီဢၢႆႈၼႆဝႃႈ ဢၢႆႈတႆးၵေႃႉဢၢႆႈ ၵေႃႈၽၼ်းဝူဝ်းပိူၼ်ႈတၢႆမႃး ႁိုဝ်ၼႆ ပိူၼ်ႈမႃးမႆႈၵေႃႈဝႃႈ တီႈႁိုဝ်လႃႇမႃး တူဝ်လႂ်ၽိတ်းၵေႃႈ ပိူၼ်ႈဢဝ်တူဝ်ၼၼ်ႉၼႆမေႃႈ ၵေႃႈတီႈႁိုဝ် သဵင်ယၢင်ႇၵေႃႈ ၸွမ်းမႃးၼႆဝႃႈ။ ၵမ်းၼႆႉ မၼ်းမႃးတိူင်ႇပၢင်ႇပီႈဢၢႆႈမၼ်း ပီႈဢၢႆႈၼႆဝႃႈ ၶႃႈၽၼ်းဝူဝ်းပိူၼ်ႈတၢႆ ၶဝ်ႈသူၼ်ၶႃႈ။ ပီႈဢၢႆႈၵေႃႈ ႁိုဝ်လႃႇမႃးၼႆဝႃႈ ၵႂႃႇ ၵေႃႉၼႆႉၵေႃႈ ဢဝ်သဵမ်ႁႂ်ႈၵေႃႉမၢၵ်ႈ ၵေႃႉမၢၵ်ႈလႄႈ ႁႃၵႂႃႇသိမ်းပႅတ်ႈလႄႈ ယႃႇႁႂ်ႈပိူၼ်ႈႁၼ် သၢၵ်ႈသေႇလၵ်းထၢၼ်ၼၼ်ႉၼႆၼႃႇ။ ပီႈဢၢႆႈၶီႈယၢင်းၵေႃႈၵႂႃႇ ဢွၼ်ၵႂႃႇၵေႃႈၵႂႃႇ ၶုတ်းၼႆၵေႃႈ ၽင်ပႅတ်ႈလႄႈ ပဵၼ်ၸိူင်ႉၼၼ်ၶႃႈၼႃႇ ပီႈၼွင်ႉၵၼ်ၼႆႉ။ ၵွပ်ႈၼၼ်ၼႆႉ တပ်ႉသိုၵ်းၸိုင်ႈတႆးႁဝ်းၼႆႉ ယႃႇပေဝႆႉလမ်ႇလွင်ႈ တႆးၵေႃႉၼၼ်ႉသေ ၵူၼ်းႁိူၼ်းႁဝ်းၼၼ်ႉၶႃႈၼေႃႈ။ ပဵၼ်ၸိူင်ႉၼၼ်ၶႃႈၼႃႇ။ ႁဝ်းၶႂ်ႈမႃးၽၢၵ်ႇထိုင် ဢၼ်ၼႆႉ ဢဝ်ပဵၼ်တွၼ်ႈသွၼ်တႄႉတႄႉဝႃႈဝႃႈၶႃႈၼႃႇ။ ဢေႃႈၶႃႈ မႂ်ႇသုင်ၶႃႈ။